ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 25 လိူၼ်ထူၼ်ႈထီႉ 10 ပီ 2023 ၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈသိုၵ်းတႆး ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ လႆႈႁၢင်ႈႁႅၼ်းမႃးၼႆႉ တေမီးယူႇသွင်တွၼ်ႈၶႃႈ။ ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၵွၵ်းမူးၶႃႈၼေႃႈ ပီႈၼွင်ႉၶႃႈ။ မိူဝ်ႈလဵဝ်ၵေႃႈ ၵေႃႇသၢင်ႈမႃးထိုင် ၶၵ်ႉတွၼ်ႈဢၼ်ၼႆႉယဝ်ႉၼႆၶႃႈဢေႃႈ။ ၸုမ်းၽွမ်ႉႁူမ်ႈထုင်ႉမၢဝ်း ဢိၵ်ႇၽူႈမီးၼမ်ႉၸႂ် ႁူမ်ႈလူႇတၢၼ်းၵွင်းမူးၼၢမ်ႇမိူင်းၼႆၶႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈထီႉ 10 ပီ 2023 လိူၼ် 10 လွင်ႈ 8 ၶမ်ႈ ပီတႆး 2117 ၼီႈၼၼ်ႉ ယူႇတီႈၸုမ်းၽွမ်ႉႁူမ်ႈထုင်ႉမၢဝ်း လႆႈတိုၵ်းသူၼ်း ၽူႈမီးၼမ်ႉၸႂ် ၸေႇတၼႃႇ ၸိူဝ်းၶႂ်ႈႁူမ်ႈလူႇႁူမ်ႈတၢၼ်း မိူၼ်ၼင်ႇ ၶိင်းယွတ်ႈ ၵျွင်းမွင်ႇ ၵုၼ်းႁႆး ၶဝ်တင်းႁိူၼ်း မၢၼ်ႈတိုင်းၶူဝ် 200 ယွၼ်ႇ၊ ၸၢႆးဢၢႆႈလႅင်ႇ ၶဝ်တင်းႁိူၼ်း မၢၼ်ႈတိုင်းသႅင် ၼွင်တဝ်း 50 ယွၼ်ႇ၊ သၢမ် ၶိင်းသွႆႈသႅင် ဢၢႆႈမႅတ်ႈ ၶဝ်တင်းႁိူၼ်း မၢၼ်ႈတိုင်းၶူဝ် ၾၢႆႇၵၢင် 50 ယွၼ်ႇ၊ သီႇ ၼၢင်းထႃး ၶဝ်တင်းႁိူၼ်း မၢၼ်ႈၶုၼ်ပၼ်ႈ ဝဵင်းတဵင်ႈ 100 ယွၼ်ႇ၊ ႁႃႈ ၸၢႆးမွင်ႇဢူး ၶဝ်တင်းႁိူၼ်း ၸေႇသႅင် ၼွင်မိူင်း 50 ယွၼ်ႇ၊ ႁူၵ်းၶႃႈၼေႃႈ ၶိင်းသွႆႈ ႁွင်ႈတၢၼ်း ထုၼ်း ၶဝ်တင်းႁိူၼ်း မၢၼ်ႈတိုင်းၶူဝ် မိူင်းမၢဝ်း 50 ယွၼ်ႇ၊ ၸဵတ်းၶႃႈၼေႃႈ ၶိင်းၶမ်းလႅင် ဢူင်းသိၼ်ႇ ၶဝ်တင်းႁိူၼ်း မၢၼ်ႈတိုင်းၶူဝ် မိူင်းမၢဝ်း 50 ယွၼ်ႇ၊ ပႅတ်ႇၶႃႈၼေႃႈ ပႃႈၸိင်ႇမျႃႉ ၶဝ်တင်းႁိူၼ်း ပွၵ်ႉၵၢတ်ႇ မိူင်းငေႃႉ ၸူဝ်ႈၶၢဝ်း မိူင်းမၢဝ်း သူၺ်ႇလီ 600 ယွၼ်ႇ၊ ၵဝ်ႈ ၶိင်းၶမ်းသႂ် ၼၢႆးယွတ်ႈၶမ်း တိင်ႇသိၼ်ႇ ဝဵင်းၼမ်ႉၶမ်း 200 ယွၼ်ႇ၊ 10 ၼၢႆးသွႆႈၶမ်းမုင်ႇ ၶဝ်တင်းႁိူၼ်း ဝဵင်းၼမ်ႉၶမ်း 100 ယွၼ်ႇ၊ 11 ၸၢႆးသၢင်တိၼ်ႇ ၼၢင်းတၢၼ်းၼွႆႉ ၶဝ်တင်းႁိူၼ်း မၢၼ်ႈၶေႇၶုၼ်ႇ ၸူဝ်ႈၶၢဝ်း မိူင်းၶႄႇ 150 ယွၼ်ႇၶႃႈ။ 12 ၶိင်းယွတ်ႈႁိူင်း ၸၢမ်ႇလႃႉ ၶဝ်တင်းႁိူၼ်း ဝၢၼ်ႈၼွင်သွင် ဢိူင်ႇၼွင်တဝ်း 50 ယွၼ်ႇ၊ 13 မေႃသွၼ် ၼၢင်းၸီႇၸီႇ ၶဝ်တင်းႁိူၼ်း ဝၢၼ်ႈသၢၵ်ႈတေႃး မိူင်းမိတ်ႈ 200 ယွၼ်ႇ၊ 14 လုင်းသၢင်ႇသၢမ် ၸၢမ်ႇ ပႃႈလွႆ မွၼ်းဢွင်ႇ ၶဝ်တင်းႁိူၼ်း ဝၢၼ်ႈဝဵင်းၶမ်း မိူင်းတိင် 51 ယွၼ်ႇ၊ 15 လုင်းလွႆသၢင်ႇသၢမ် ပၼ်ႇ ပႃႈလွႆ ဢၢမ်ႇပႅင်း ၶဝ်တင်းႁိူၼ်း ဝၢၼ်ႈဝဵင်းၶမ်း မိူင်းတိင် 51 ယွၼ်ႇ၊ 16 လုင်းသၢင်ႇလူင်ပွႆး ပႃႈလွႆၶမ်းဢွင်ႇ ၶဝ်တင်းႁိူၼ်း ဝၢၼ်ႈဝဵင်းၶမ်း မိူင်းတိင် 51 ယွၼ်ႇၶႃႈ။ သၢင်ႈငိုၼ်း 2003 ယွၼ်ႇ လႅၵ်ႈပဵၼ်ငိုၼ်းမၢၼ်ႈ 860,000 ပျႃး၊ ၶိုၼ်းလႅၵ်ႈငိုၼ်းထႆးလႆႈ 9,331 ဝၢတ်ႇသေ လူႇတၢၼ်းတမ်ႈတီႈၵွင်းမူးၼၢမ်ႇမိူင်းၼႆၶႃႈဢေႃႈ။ ၼွၵ်ႈလိူဝ်သေၼႆႉ ယူႇတီႈလုင်းပၢင်ႇ 800 ဝၢတ်ႇၶႃႈၼေႃႈ၊ ၶိင်းယွတ်ႈၶမ်းမျၢတ်ႈ 100,000 ပျႃး၊ ၶိင်းပၢၼ်းႁိူင်းၵျေႃႇဢေး 20,000 ပျႃး၊ ၶိင်းၶမ်းလႅင်တိၼ်ႇ 20,000 ပျႃး၊ ၶိင်းယီႈမွင်ႇ 10,000 ပျႃး၊ ၶိင်းယွတ်ႈၶမ်းသၢင်ႇဢၢႆႈ 10,000 ပျႃး၊ ၶိင်းယွတ်ႈၶမ်းဢၢႆႈ 100 ယွၼ်ႇ၊ ၶိင်းၵျေႃႇတိၼ်ႇ 100 ယွၼ်ႇ၊ ၶိင်းသၢင်ႇဢၢႆႈ 50,000 ယွၼ်ႇ၊ ၸၢႆးလႃႉမွင်ႇ 50,000 ပျႃး၊ ၼၢႆးယွတ်ႈၶမ်းယိုၼ်ႉ 20,000 ပျႃး၊ ၸုမ်းပူႇလွႆ ၸဝ်ႈႁႆႈၸဝ်ႈၼႃး 10,000 ပျႃး၊ ၼၢင်းမၢတ်ႈ 250 ဝၢတ်ႇ၊ ၼၢင်းမွၼ်းဢွင်ႇ 250 ဝၢတ်ႇ၊ ၼၢင်းၶမ်း 100 ဝၢတ်ႇ၊ ၼၢင်းၵွႆႇ 100 ဝၢတ်ႇ၊ ၼၢင်းသႅင်ႁိူၼ်း 100 ဝၢတ်ႇ၊ ၼၢင်းလီ 100 ဝၢတ်ႇ၊ ၸၢႆးညူဝ်ႇ 100 ဝၢတ်ႇ ၸိူဝ်းၼႆႉၵေႃႈ လႆႈႁူမ်ႈႁွမ်းလူႇတၢၼ်းတမ်ႈတီႈၵွင်းမူးၼၢမ်ႇမိူင်းၵႂႃႇမိူၼ်ၵၼ်ၼႆၶႃႈဢေႃႈ။ သင်ၸိူဝ်ႉဝႃႈ ၽူႈမီးၼမ်ႉၸႂ်ၸေႇတၼႃႇၶႃႈၼေႃႈ ပွတ်းထုင်ႉမၢဝ်း ၶႂ်ႈႁူမ်ႈလူႇတၢၼ်းငိုၼ်းတွင်း တႃႇတေၵမ်ႉၸွႆႈ ၼႂ်းတွၼ်ႈၵၢၼ်သႃႇသၼႃႇ ပေႃးၼႆၸိုင် ၵပ်းသိုပ်ႇလႆႈတီႈ ၸၢႆးႁၵ်ႉၶိူဝ်း မိူင်းၶွၼ် မၢႆၾူၼ်း 15911757049၊ ၸၢႆးသၢမ်ပၢၼ်း မိူင်းမၢဝ်း မၢႆၾူၼ်း 13759238593၊ ၸၢႆးသီႇဝၼ်း မိူင်းမၢဝ်း မၢႆၾူၼ်း 0947314495 ၼႆၶႃႈဢေႃႈ။ ယူႇတီႈၽူႈမီးပုၼ်ႈၽွၼ်း ၵွင်းမူးၼႃႇမိူင်းၵေႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ၸုမ်းၽွမ်ႉႁူမ်ႈထုင်ႉမၢဝ်း လႄႈ ၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ၶဝ် ၵူႈၵေႃႉၵူႈၸဝ်ႈ တႄႉတႄႉဝႃႈဝႃႈသေ ၸင်ႇလႆႈတႅမ်ႈတၢင်ႇ ၽိုၼ်ဝႂ်ယွင်ႈယေႃး ႁႂ်ႈလႆႈပဵၼ်တီႈမၢႆတွင်းၵႂႃႇ ဝၼ်းလိုၼ်းမိူဝ်းၼႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၼုမေႃးထၼႃႇၸွမ်းၼႆၶႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ။ ဢၼ်ၼႆႉၶႃႈၼေႃႈ ၵွင်းမူးၼႃႇမိူင်း မိူဝ်ႈလဵဝ်ၵေႃႈ သၢင်ႈထိုင်ၶၵ်ႉတွၼ်ႈၼႆႉယဝ်ႉၼႆၶႃႈၼႃႇ။ ဢမ်ႇလႆႈတူၺ်း ဢမ်ႇလႆႈႁၼ်ႁိုင်ဢေႃႈၶႃႈၼေႃႈ။ ပွင်ႇဝႃႈ ၸမ်တေယဝ်ႉၶႃႈၼႆႉၼႃႇ ပေႃးတူၺ်းၼႂ်းၶႅပ်းႁၢင်ႈၼႆႉၼေႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႃႇ မိူဝ်ႈၼႆႉတႄႉၵေႃႈ ႁဝ်းၶႃႈတေမႃးထွမ်ႇတူၺ်းၼႃႇၶႃႈၼေႃႈ လွင်ႈတူင်ႉၼိုင် ၸုမ်းၽွမ်ႉႁူမ်ႈထုင်ႉမၢဝ်း ၸွႆႈထႅမ်ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS ၼႆၶႃႈဢေႃႈ။ မိူဝ်ႈဝၼ်းထီႉ 6 တေႃႇထိုင်ဝၼ်းထီႉ 20 လိူၼ်ထူၼ်ႈ 10 ပီ 2023 ၼၼ်ႉ ယူႇတီႈၸုမ်းၽွမ်ႉႁူမ်ႈထုင်ႉမၢဝ်း လႆႈဢွၼ်ၵၼ်တိုၵ်းသူၼ်း ၽူႈမီးၼမ်ႉၸႂ်ၸေႇတၼႃႇ မိူၼ်ၼင်ႇ ၶိင်းယွတ်ႈၵျွင်း ဢၢႆႈၶဝ်တင်းႁိူၼ်း မၢၼ်ႈၵွင်းၼႃး မိူင်းမၢဝ်း 50 ယွၼ်ႇ၊ ၸၢႆးႁၵ်ႉၶိူဝ်း မိူင်းၶွၼ် 100 ယွၼ်ႇ၊ သၢမ် ၶိင်းၵျွင်းသႂ်ႇ သၢင်ႇယီႈ ၼွင်ဢၢင်ႇ ၾၢႆႇႁွင်ႇ မိူင်းမၢဝ်း 100 ယွၼ်ႇ၊ သီႇ ၸၢႆးသၢမ်ပၢၼ်း မိူင်းမၢဝ်းလူင် 100 ယွၼ်ႇ၊ ႁႃႈ ၼၢင်းၶမ်းဢွၼ်ႇ မိူင်းယၢင်းလူင် 100 ယွၼ်ႇ၊ ႁူၵ်း သိူဝ်ထိူၼ်ႇ ဝဵင်းၼမ်ႉၶမ်း 60 ယွၼ်ႇ၊ ၸဵတ်း ၶိင်းယွတ်ႈၵျွင်း မွင်ႇၶဝ်တင်းႁိူၼ်း မၢၼ်ႈတိုင်ၶူဝ် မိူင်းမၢဝ်း 100 ယွၼ်ႇ၊ ပႅတ်ႇ သိူဝ်ႁၢႆႉ ထုင်ႉမၢဝ်း 60 ယွၼ်ႇ၊ ၵဝ်ႈ ၸၢႆးၸၢႆး မၢၼ်ႈၼွင်သွင် ၼွင်တဝ်း 50 ယွၼ်ႇ၊ 10 ၼၢႆးသွႆႈငိုၼ်း မျႃႉၸၢမ်ႇ ၶဝ်တင်းႁိူၼ်း မၢၼ်ႈၼွင်ဢၢင်ႇ မိူင်းမၢဝ်း 50 ယွၼ်ႇ၊ 11 ပီႈၼၢင်းမုင်ႉ မိူင်းမၢဝ်း 200 ယွၼ်ႇ၊ 12 ၸၢႆးၶမ်းလဵၵ်း မိူင်းမၢဝ်း 50 ယွၼ်ႇ၊ 13 ၼၢင်းၶမ်းသွႆႈထုၼ်းလႅင်ႇ ၶဝ်တင်းႁိူၼ်း မၢၼ်ႈၼွင်ဢၢင်ႇ မိူင်းမၢဝ်း 50 ယွၼ်ႇ၊ 14 ၶိင်းလွႆၶိူဝ်းသႅင် ဢၢႆႈထုၼ်း ၶဝ်တင်းႁိူၼ်း မၢၼ်ႈၵုၼ်းႁူဝ်ၶႃး မိူင်းမၢဝ်း 100 ယွၼ်ႇ၊ 15 ၸၢႆးၵၢၼ်ႉငိုၼ်းသၢၼ် မၢၼ်ႈတႅၼ်းလူင် မိူင်းမၢဝ်း 50 ယွၼ်ႇ၊ 16 ၼၢႆးဢွင်ႇသႅင်မျႃႉ ၶဝ်တင်းႁိူၼ်း ဝဵင်းမူႇၸေႊ 50 ယွၼ်ႇ၊ 17 ၸၢႆးၵၢၼ်ႉၶမ်းလူႉ ၶဝ်တင်းႁိူၼ်း မၢၼ်ႈသွၼ်း မိူင်းမၢဝ်း 50 ယွၼ်ႇ၊ 18 ၼၢႆးမေႃၶမ်းဢွင်ႇ ၶဝ်တင်းႁိူၼ်း မၢၼ်ႈၵွင်းဝဵင်း မိူင်းမၢဝ်း 30 ယွၼ်ႇ၊ 19 ၶိင်းသွႆႈငိုၼ်းသႂ်ႇ ၶဝ်တင်းႁိူၼ်း မၢၼ်ႈၼမ်ႉမူၼ်ႇ မိူင်းမၢဝ်း 50 ယွၼ်ႇ၊ 20 ၼၢႆးသွႆႈၶမ်းမိၼ်ႉ ၶဝ်တင်းႁိူၼ်း မၢၼ်ႈလွႆဝဵင်းၶမ်း မိူင်းမၢဝ်း 50 ယွၼ်ႇ၊ 21 ၼၢႆးသွႆႈသႅင်ဢေးယုင်ႇ ၶဝ်တင်းႁိူၼ်း မၢၼ်ႈလွႆဝဵင်းၶမ်း မိူင်းမၢဝ်း 50 ယွၼ်ႇ၊ 22 ၼၢႆးယွတ်ႈၶမ်းၸိင်ႇပုၼ်ႉ ၶဝ်တင်းႁိူၼ်း မၢၼ်ႈလွႆဝဵင်းၶမ်း မိူင်းမၢဝ်း 50 ယွၼ်ႇ၊ 23 ၼၢႆးသွႆႈၶမ်းသူၺ်ႇယဵၼ် ၶဝ်တင်းႁိူၼ်း မၢၼ်ႈၼွင်ဢၢင်ႇ မိူင်းမၢဝ်း 50 ယွၼ်ႇ၊ 24 ၸၢႆးသၢင်ႇယီႈ ၶဝ်တင်းႁိူၼ်း မၢၼ်ႈၸေႊၵဝ်ႇ မိူင်းမၢဝ်း 50 ယွၼ်ႇ၊ 25 ၼၢႆးသွႆႈၶမ်းပိင်း ၶဝ်တင်းႁိူၼ်း ၼၢႆးသွႆႈၶမ်းပီးၶႃႈၼေႃႈ။ မိူဝ်ႈၵႆႈထိုင်ၵႂႃႇၼႆႉၶႃႈၼႃႇ ယွၼ်းၼွမ်းဢိတ်းၼိုင်ႈၶႃႈၼေႃႈ သဵင်မၼ်းယဵၼ်ၵႂႃႇၵမ်းၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ 24 ၸၢႆးသၢင်ႇယီႈ ၶဝ်တင်းႁိူၼ်း မၢၼ်ႈၸေႊၵဝ်ႇ မိူင်းမၢဝ်း၊ 25 ၼၢႆးသွႆႈၶမ်းပိင်း ၶဝ်တင်းႁိူၼ်း မၢၼ်ႈၼွင်ၶမ်း မိူင်းမၢဝ်း 50 ယွၼ်ႇၶႃႈၼေႃႈ။ ယဝ်ႉၵေႃႈ 26 မူႇၸုမ်းႁူမ်ႈႁွမ်းမိူင်းမၢဝ်း 200 ယွၼ်ႇ၊ 27 ၶိင်းသွႆႈငိုၼ်း ယီႈဢွင်ႇ မၢၼ်ႈတႅၼ်းလူင် မိူင်းမၢဝ်း 50 ယွၼ်ႇ၊ 28 ယိင်းထေး ထုင်ႉမၢဝ်း 50 ယွၼ်ႇ၊ 29 ၸၢႆးမွင်ႇဢူဝ်း ၸေႈသႅင် ၼွင်မိူင်း 50 ယွၼ်ႇ၊ 30 ပႃႈသႅင်သူၺ်ႇ သႅၼ်ဝီ ၸူဝ်ႈၶၢဝ်းမိူင်းၶႄႇ 50 ယွၼ်ႇ၊ 31 ပႆႇသႅင်ပီး ဝဵင်းၼမ်ႉၶမ်း 50 ယွၼ်ႇ၊ 32 ၸၢႆးတိုၼ်းသႅင်ဢွၼ်ႇ မၢၼ်ႈၵွင်းၼႃး မိူင်းမၢဝ်း 60 ယွၼ်ႇ၊ 33 ၶႃႈၼေႃႈ ၶိင်းမွၵ်ႇၶမ်းဝုၼ်း မၢၼ်ႈဢူဝ်ႇလူဝ်း 50 ယွၼ်ႇ၊ 34 ၶိင်းၵျွင်းၶမ်းႁိူင်း ဢၢႆႈသူၺ်ႇ မၢၼ်ႈဢူဝ်ႇလူဝ်း 50 ယွၼ်ႇ။ ယဝ်ႉၵေႃႈ 35 ၵေႃႈ ပႃႈမိတ်ႈ ၼႆၼေႃႈ သႅၼ်ဝီ ၸူဝ်ႈၶၢဝ်းမိူင်းၶႄႇ 50 ယွၼ်ႇ။ 36 မေႃသွၼ် ၼၢင်းၸီႇၸီႇၶဝ် တၢင်းႁိူၼ်း ဝၢၼ်ႈသၢၵ်ႈတေႃး မိူင်းမိတ်ႈ 100 ယွၼ်ႇ ႁူမ်ႈသၢင်ႈငိုၼ်း 2460 ယွၼ်ႇ လႅၵ်ႈလႆႈငိုၼ်းဝၢၼ်ႈ 147,400 ပျႃး ၼႆၼေႃႈ။ လႄႈၵေႃႈ ၸွႆႈထႅမ်ပၼ် ၵႃႈသွၵ်းတိၼ် တီႈၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS/SSA ၸိူဝ်းတူင်ႉၼိုင်ဝႆႉ ၼႂ်းၼႃႈတီႈ ၼႆၶႃႈဢေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၽူႈမီးၼမ်ႉၸႂ်ၸေႇတၼႃႇ ၼႂ်းပွတ်းထုင်ႉမၢဝ်း ၶႂ်ႈၸွႆႈထႅမ်ၵပ်းသိုပ်ႇ လႄႈသင် ၶႂ်ႈႁူပ်ႉလူႇတၢၼ်းငိုၼ်း တႃႇတေၵမ်ႉၸွႆႈ တွၼ်ႈၵၢၼ်သႃႇသၼႃႇ လႄႈသင် ၸွႆႈထႅမ်တၢင်းပၢႆးပိင်ႇၺႃႇ ၵပ်းသိုပ်ႇလႆႈတီႈ ၸၢႆးႁၵ်ႉၶိူဝ်း မိူင်းၶွတ်ႇ မၢႆၾူၼ်း 15911757049 ၼႆၶႃႈဢေႃႈ။ ၶႃႈ ဢၼ်ၼႆႉၵေႃႈ ယူႇတီႈ ၽူႈမီးပုၼ်ႈၽွၼ်း RCSS/SSA ၵေႃႈလႆႈ တၢင်တူဝ် ၵေႃႉသိုၵ်းၵေႃႉႁၢၼ် တင်းသဵင်ႈသေ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ၸုမ်းၽွင်းႁူမ်ႈထုင်ႉမၢဝ်း ဢိၵ်ႇတင်း ၽူႈမီးၼမ်ႉၸႂ်ၸေႇတၼႃႇ ၽိူင်ႇၸိုၼ်ႈၶၢဝ်သႂ်ၶဝ် ၵူႈၸဝ်ႈၵူႈၵေႃႉ တႄႉတႄႉယူႇၶႃႈ ၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇတႆး ၾရီးတွမ်ႇ ဢွၵ်ႇဝႆႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶေႃႈတွပ်ႇတီႈဝႃႈ ငဝ်းလၢႆးၵူၼ်းမိူင်း လႄႈ တပ်ႉသိုၵ်းၸိုင်ႈတႆး RCSS ၼႂ်းဝၼ်းမိူဝ်ႈၼႆႉၼၼ်ႉၼႃႇၼေႃႈ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၼႂ်းၶၢဝ်ႇငၢဝ်းၵေႃႈ ပွင်ႇဝႃႈ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းၼႆႉၵေႃႈ ယင်းမီးလွင်ႈၵမ်ႉထႅမ်ၸွႆႈထႅမ် ၼႂ်းတပ်ႉသိုၵ်းၶွင် တပ်ႉသိုၵ်းတႆး RCSS ဝႃႈၸိူင်ႉၼင်ႇၼႆ ၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ် ၶႂ်ႈၽိူမ်ႉထႅမ်ၸိူင်ႉႁိုဝ်ၼေႃႈ။ ပီႈၼွင်ႉၶႃႈ မၢင်ၵေႃႉၵေႃႈတေဝႃႈ ဢလူဝ်း သၢႆမွၵ်ႇႁွမ် တေလႆႈဝႃႈၸိူင်ႉႁိုဝ် ၵႆႉဢၢၼ်ႇတႄႉၼေႃႈ ဢၢၼ်ႇပၼ်ၸိုဝ်ႈၵူႈၵေႃႉၵူႈၵေႃႉႁႂ်ႈၼႆၼႃႇ။ ဢၼ်ၶႃႈသၢႆမွၵ်ႇႁွမ်ဢၢၼ်ႇၸိုဝ်ႈၼႆႉ ၶႃႈလႆႈတၢင်းႁူႉဢၼ်ၼိုင်ႈၼႆႉ ၸိူင်ႉႁိုဝ်ၼႆ ႁဝ်းၶႃႈလႆႈႁူႉၸိုဝ်ႈၶွင်ပီႈၼွင်ႉႁဝ်းၶႃႈ တင်းပွတ်းထုင်ႉမၢဝ်းၶႃႈၼေႃႈ။ ၸိုဝ်ႈပိူၼ်ႈမၢင်ၵေႃႉၼႆႉ မီးပဵၼ်လၢႆတူဝ်ၶႃႈလူးၼေႃႈ၊ မီးပဵၼ်သၢမ်တူဝ် သီႇတူဝ် ႁဵတ်းၸိူင်ႉၼႆ လႆႈႁဵၼ်းႁူႉပႃး ၵဵဝ်ႇၵပ်းလူၺ်ႈလွင်ႈလၢႆးတၢင်ႇၸိုဝ်ႈ လၢႆးတၢင်ႇၸိုဝ်ႈ ႁဵတ်းၼႆၼေႃႈ၊ ၸိုဝ်ႈႁၢင်ႈလီႁၢင်ႈငၢမ်း လႄႈၸိူင်ႉၼႆၼႆၶႃႈ။ လႆႈတၢင်းႁူႉၼႂ်းတွၼ်ႈဢၼ်ၼႆႉပႃးၼႆၶႃႈဢေႃႈ။ ၶႃႈ ယိၼ်းလီယိၼ်းၸူမ်းၶႃႈၼႃႈ၊ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ်လႄႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ်ႇ ႁႂ်ႈႁုင်ႈႁိူင်းၶိုၼ်ႈယႂ်ႇၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းၸိူင်ႉႁိုဝ်ၵေႃႈ တွင်ႈတၵ်ႉမႃးလႆႈယူႇၶႃႈၼႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။